ပေႃးၽြႃးပဵၼ်ၸဝ်ႈပႆႁွႆးတိၼ် ၸွင်ႇၵိုတ်းဝႆႉၼႆၼၼ်ႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ ပေႃးၽြႃးပဵၼ်ၸဝ်ႈပႆၼႆ ႁွႆးတိၼ်ဢၼ်ၽြႃးပဵၼ်ၸဝ်ႈယဵပ်ႇၸိူဝ်းၼၼ်ႉ ၸွင်ႇၵိုတ်းဝႆႉၼႆၸိုင် လွင်ႈၼႆႉ ၼႂ်းဢထၵႃႇထႃႇၼႄဝႆႉဝႃႈ ၵသတ်ႉတေႃး ပႃႇၼ သမ်ႇမႃႇသမ်ႇပုတ်ႉထသ်ႉသ ဢၵမ်ႇမၼ်ႇတ ပတမ်ႇ ၼ ပိၺ်ႇၺႃႇယတိ ၼႆလႄႈ ႁွႆးတိၼ်ဢမ်ႇၵိုတ်းဝႆႉၼႆယဝ်ႉ။ ယွၼ်ႉသင်ၼႆ ယွၼ်ႉပိူဝ်ႈဝႃႈ ၼိူဝ်ႉၼင်ၽြႃးပဵၼ်ၸဝ်ႈၼႆႉ ဢူၼ်ႈၼူၼ်းၼႃႇ ပေႃးမိူၼ်ၼင်ႇၼူၼ်းၵုၺ်တူၵ်းသႂ်ႇၼိူဝ်လိၼ်ၼၼ်ႉ ဢမ်ႇမီးႁွႆးၼင်ႇၼၼ်။ ၽြႃးပဵၼ်ၸဝ်ႈၵေႃႈ ယွၼ်ႉပိူဝ်ႈၼိူဝ်ႉၼင်ဢူၼ်ႈၼူၼ်းၼႃႇၼင်ႇၼၼ်လႄႈ မိူၼ်ၼင်ႇမႃႉလူမ်းဝိၼ် မႃႉသိင်းထေႃး ဢၼ်ဢဝ်ႁႅင်းလူမ်းသေ မိၼ်မႃးယဵပ်ႇယၢၼ်သႂ်ႇ ၼိူဝ်မႂ်မွၵ်ႇမူဝ်သေ မဵၼ်ၶိုၼ်ႈၽႃႉၵႂႃႇ ဢမ်ႇမီးႁွႆးတိၼ်ၼင်ႇၼၼ်ယဝ်ႉ။ ယွၼ်ႉပိူဝ်ႈသင်လႄႈ သမ်ႉဢမ်ႇၵိုတ်းဝႆႉႁွႆးတိၼ်ၽြႃးပဵၼ်ၸဝ်ႈလႃႇၼႆၸိုင် သင်ဝႃႈႁွႆးတိၼ်ၽြႃးပဵၼ်ၸဝ်ႈၵိုတ်းဝႆႉ ႁူႉဝႃႈပဵၼ်ႁွႆးတိၼ်ၽြႃးပဵၼ်ၸဝ်ႈၼႆၸိုင် ၽႂ်ၵေႃႈတေဢမ်ႇႁတ်းယဵပ်ႇသေ တေဢွၼ်ၵၼ်ၵုမ်ႇလႆႈဝႄႈသေၵႂႃႇတိၵ်းတိၵ်းၼၼ်ႉယဝ်ႉ။ ၼင်ႇႁိုဝ်တေဢမ်ႇပဵၼ်ၼၼ်လႄႈ ၽြႃးပဵၼ်ၸဝ်ႈယေႃးၶိင်းယဵပ်ႇပႆၵႂႃႇတၢင်းတီႈလႂ်ၵေႃႈ ၽြႃးပဵၼ်ၸဝ်ႈဢမ်ႇႁႂ်ႈၵိုတ်းဝႆႉႁွႆးတိၼ်ၼႆယဝ်ႉ။ မိူဝ်ႈလႂ်ဝႃႈ ၶႂ်ႈႁႂ်ႈသေၵေႃႉၵေႃႉႁၼ်ၵွၼ်ႇ ၽြႃးပဵၼ်ၸဝ်ႈၸင်ႇဢထိၵ်ႉထၢၼ်ႇဝႃႈ ႁႂ်ႈမၼ်းႁၼ်ႁွႆးတိၼ်ၵဝ်သေၵမ်းၼႆသေ ပေႃးဢထိၵ်ႉထၢၼ်ႇၼင်ႇၼႆ ၸင်ႇႁၼ်ႁွႆးတိၼ်ၽြႃးပဵၼ်ၸဝ်ႈၼႆယဝ်ႉ။